မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 23 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးၶူပ်းထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း ၼႂ်းမိူင်းႁူမ်ႈတုမ်တူဝ်ၶႃႈ ဢိတ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈဢၼ်တပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်း MNDAA ၵူဝ်းၵၢင်ႉ သွင်ၸုမ်းၼႆႉ တေၵႂႃႇႁူပ်ႉထူပ်းသိုၵ်းမၢၼ်ႈ တီႈၼေႇပျီႇတေႃႇ ထႅင်ႈ တၢင်းၼႃႈ လၢႆလၢႆဝၼ်းၼႆႉၶႃႈၼေႃႈ။ ထႅင်ႈၶၢဝ်းယၢမ်းမၼ်းၸမ်ၸမ်ၼႆႉၼႆႉ ႁဵတ်းသင်လႄႈ တပ်ႉသိုၵ်းၵူဝ်းၵၢင်ႉ လႄႈ တပ်ႉသိုၵ်းဝႃႉၼႆႉ သမ်ႉတေၵႂႃႇႁူမ်ႈၵၼ်သေလႄႈ ၵႂႃႇလႃႇၼႆ ယွၼ်ႉပိူဝ်ႈ တၢင်းမိူင်းတႆးႁဝ်းၶႃႈ ပွတ်းႁွင်ႇၼၼ်ႉ မိူင်းၶႄႇ ယၢမ်ႈပိုၼ်ၽၢဝ်ႇဝႆႉဝႃႈ တေဢဝ်လႃႈသဵဝ်ႈၵႂႃႇ တေႃႇပေႃးထိုင်လႅၼ်လိၼ်တႆးႁဝ်းၶႃႈ ဢၼ်ၸပ်းတိတ်းမိူင်းၶႄႇၼၼ်ႉၼႆႉ ႁႂ်ႈတပ်ႉသိုၵ်း UWSA လႄႈ တပ်ႉသိုၵ်းၵူဝ်းၵၢင်ႉ ႁူမ်ႇလူမ်ႈပၼ် သဵၼ်ႈတၢင်းၵၢၼ်ၵႃႉၶၢႆ ပၢႆးမၢၵ်ႈမီးမိူင်းၶႄႇ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈၵေႃႈ သမ်ႉၵႂႃႇဢုပ်ႇဢူဝ်း ငူပ်ႉငီႉတေႃႇ တပ်ႉသိုၵ်းဝႃႉ UWSA လၢႆပွၵ်ႈလၢႆၵမ်း ယႃႇပေႁႂ်ႈ UWSA ၼႆႉ ၸိမ်ၸွမ်းၵၢၼ်သိုၵ်း ဢၼ်ၸုမ်းယိပ်းၵွင်ႈလုၵ်ႉၽိုၼ်ႉၶဝ် ႁဵတ်းယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ ၵမ်းၼႆႉ UWSA ၼႆႉၵေႃႈ ပေႃးဝႃႈ တၢင်းၼိုင်ႈၵေႃႈ ၶႄႇယွၼ်းမႃး တၢင်းၼိုင်ႈၵေႃႈ မၢၼ်ႈယွၼ်းမႃးၼႆႉ UWSA ၵေႃႈ ဢဝ်သဵၼ်ႈတၢင်းငဝ်းလၢႆး ဢၼ်တီႈဝႃႈ တိုၵ်းၸိူင်ႉႁိုဝ်မႃးၵေႃႈ ဢမ်ႇပေႉလႆႈသိုၵ်းမၢၼ်ႈ ယွၼ်ႉပိူဝ်ႈ ဢမ်ႇမီးလွင်ႈၽွမ်ႉၵၼ်။ လိူဝ်ၼၼ်ႉဢမ်ႇၵႃး မိူင်းၶႄႇ တိုၼ်းဢမ်ႇပၼ်ႁႂ်ႈသိုၵ်းမၢၼ်ႈလူမ်ႉ။ ၽၢႆႇတၢင်း MNDAA ၵူဝ်းၵၢင်ႉ လႄႈတင်း တပ်ႉသိုၵ်းဝႃႉ UWSA ၶဝ်ၵေႃႈ ႁၼ်ဝႃႈ မီးငဝ်းလၢႆး တႃႇတေဢဝ်ၵၢၼ်မိူင်း ဢုပ်ႇၵၢၼ်မိူင်းၵူၺ်းယဝ်ႉ တႃႇတေသိမ်းၵုမ်း တႃႇတေယိပ်းၵုမ်းၵမ်ၼႃႈလိၼ်ၵႂႃႇလႆႈ။ ပေႃးဝႃႈ တိုၵ်းၵၼ်ၶိုၼ်ႈမႃးမိူဝ်ႈလႂ် မၼ်းတေပေႉလႆႈၸူဝ်ႈၶၢဝ်းၵူၺ်း တေဢမ်ႇပေႉလႆႈတႃႇသေႇ ယွၼ်ႉပိူဝ်ႈမိူင်းၶႄႇ ဢမ်ႇပၼ်ႁႅင်းၼႆ ၸင်ႇဝႃႈ ဝႃႉ UWSA ၵေႃႈ ပႆၼိူဝ်သဵၼ်ႈတၢင်း ၽွမ်ႉတွၼ်ႈတႃႇတေ ဢုပ်ႇဢူဝ်းၸွမ်းသိုၵ်းမၢၼ်ႈ ယဝ်ႉၵေႃႈ ၼင်ႇႁိုဝ်ပေႃးတေၸၢင်ႈႁဵတ်းၵၢၼ်ပၢႆးမၢၵ်ႈမီးလႆႈ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ UWSA ၼႆႉ မၼ်းၵဵဝ်ႇၶွင်ႈဝႆႉလၢႆမဵဝ်း မိူၼ်ၸိူင်ႉၼင်ႇ လွင်ႈရႄႈထၢတ်ႈရႄႈဢိူတ်ႉ ဢၼ်ၶုတ်းၸွမ်းလႅၼ်လိၼ် မိူင်းတႆးလႄႈမိူင်းထႆး တၢင်းမိူင်းတႆးပွတ်းၸၢၼ်းၼၼ်ႉၶႃႈၼေႃႈ။ တီႈၼႆႈၵေႃႈ မီးလွင်ႈတုမ်ႉတိူဝ်ႉ ၵဵဝ်ႇဝႆႉလွင်ႈ သၢၼ်ၵွင်ႉ သၢၼ်ငူၼ်ႉ သၢၼ်ၼူၼေႃႈ လၢႆၸိူဝ်ႉလၢႆလွင်ႈ ဢၼ်ၶဝ်ႈမႃးၼႂ်းမႄႈၼမ်ႉၵူၵ်း ဢၼ်ၶဝ်ႈမႃးၼႂ်းမႄႈၼမ်ႉမႄႈသၢႆ မႄႈၼမ်ႉတႃႈတွၼ်း ဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးလွင်ႈတုမ်ႉတိူဝ်ႉတၢင်းၼိုင်ႈ။ ၵမ်းၼႆႉ မိူင်းထႆးၼႆႉၵေႃႈ သမ်ႉတူင်ႉၼိုင်ထႅင်ႈ တၢင်းၼိုင်ႈၼႆႉ မိူင်းထႆး ၽိတ်ႈမွၵ်ႇမိၼ်းဢွင်ႇလႅင်ႇ တႃႇတေႁူမ်ႈၵၼ်သေလႄႈ ၵႄႈၶႆ ပၼ်ႁႃၵၢၼ်မိူင်း ၼႂ်းမိူင်းႁူမ်ႈတုမ်တူဝ်ၶႃႈ။ ယဝ်ႉၵေႃႈ တႃႇတေၵႄႈၶႆပႃးလွင်ႈ ဢၼ်ၶုတ်းႁႄႈၶုတ်းၽွႆႈ ၶုတ်းရႄႈဢိူတ်ႉ ၸွမ်းလႅၼ်လိၼ်ၸိူဝ်းၼႆႉၼႆႉၵေႃႈ ၸွမ်ၽွင်းလူင်ဢၼုထိၼ်းၵေႃႈ လႆႈၽိတ်ႈမွၵ်ႇဝႆႉ ပရထႃးၼႃးထိပေႃးတီး မိၼ်းဢွင်ႇလႅင်ႇၶႃႈၼေႃႈ။ တႄႉတႄႉမၼ်းၵေႃႈ တင်ႈတူဝ်မၼ်းၵေႃႈ လဵဝ်ၵၼ်ၵေႃႈၼေႃႈ ဢၢႆႈတိုဝ်ႉတၼ်ၼႆႉၶႃႈၼေႃႈ။ ၵမ်းၼႆႉ မိၼ်းဢွင်ႇလႅင်ႇၵေႃႈ တေၶဝ်ႈ တေမႃးၼႂ်းလိူၼ်ၼႃႈၼႆႉၶႃႈၼေႃႈ တေမႃးႁူပ်ႉထူပ်းတင်းလူင်ပွင်ၸိုင်ႈထႆး။ ၵမ်းၼႆႉ ဝႃႉၼႆႉၵေႃႈ တေႁဵတ်းႁိုဝ်လႄႈ ႁႂ်ႈပေႃးၸၢင်ႈငူပ်ႉငီႉၵၼ်လႆႈတင်းသိုၵ်းမၢၼ်ႈသေ ပေႃးတေၸၢင်ႈၵႄႈၶႆပၼ်ႁႃတီႈၼႆႈ။ မိူဝ်ႈလဵဝ်ၼႆႉ ဢၼ်တေၸၼ်ဢဝ်မၢၼ်ႈၶဝ်ႈမႃးယူႇၼႂ်းဢႃႇသီႇယၢၼ်ႇလႆႈၶိုၼ်းၼၼ်ႉၼႆႉ မၼ်းပဵၼ်မိူင်းထႆးပိုတ်ႇၽၵ်းတူပၼ်။ ယဝ်ႉၵေႃႈ မိူင်းထႆးၵေႃႈ တုၵ်းယွၼ်းလၢႆလၢႆမိူင်း ဝႃႈ ၼႂ်းမိူင်းမၢၼ်ႈၼႆႉ တႃႇတေၵႄႈၶႆပၼ်ႁႃၵၢၼ်မိူင်းၶဝ်ၼၼ်ႉ ဢဝ်လၢႆးၵႅမ်ႈဢမ်ႇလႆႈ ဢဝ်မႆႉၶႅင်ဢမ်ႇလႆႈ ၵေႃႈတေလႆႈၸႂ်ႉလွၵ်းလၢႆးဢူၼ်ႈ။ ယွၼ်ႉၼၼ်လႄႈ ႁႂ်ႈဢႃႇသီႇယၢၼ်ႇၼႆႉ ၶိုၼ်းပိုတ်ႇၽၵ်းတူပၼ် ႁႂ်ႈသိုၵ်းမၢၼ်ႈၶဝ်ႈမႃး ထႆးတေပဵၼ်သဵၼ်ႈတၢင်း ပဵၼ်ၶူဝ်ၶၢမ်ႈပၼ်ၼႃႇၶႃႈၼေႃႈ ပဵၼ်ၶူဝ်ၵၢႆႇၶၢမ်ႈပၼ် ႁႂ်ႈသိုၵ်းမၢၼ်ႈၼႆႉ ၶၢမ်ႈမႃးၶဝ်ႈလႆႈယူႇၼႂ်း ဢႃႇသီႇယၢၼ်ႇၶိုၼ်းၼၼ်ႉၶႃႈၼေႃႈ။ မိူၼ်တင်းၼႂ်းဢႃႇသီႇယၢၼ်ႇၶဝ်ၼႆႉ ၶဝ်လၢတ်ႈဝႃႈ ၶဝ်ဢမ်ႇယွမ်းႁပ်ႉသိုၵ်းမၢၼ်ႈ။ ယဝ်ႉၵေႃႈ ၸူဝ်ႈၵႃႈသိုၵ်းမၢၼ်ႈ ပႆႇႁဵတ်းၸွမ်းႁႃႈၶေႃႈၼႆႉ တိုၼ်းတေပႆႇဢုပ်ႇၸွမ်းသိုၵ်းမၢၼ်ႈ။ ဢႃႇသီႇယၢၼ်ႇၼႆႉ မီးၶေႃႈတူၵ်းလူင်းလႆႈၸႂ်ၵၼ်ဝႆႉၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ သိုၵ်းမၢၼ်ႈၵေႃႈ လိူဝ်သေဢမ်ႇႁဵတ်းၸွမ်း မတိႁႃႈၶေႃႈၼေႃႈ ၶေႃႈတူၵ်းလူင်းလႆႈၸႂ်ႁႃႈၶေႃႈယဝ်ႉၼၼ်ႉၼႆႉ သိုၵ်းမၢၼ်ႈယင်းၸၼ်ဢဝ်ဢိၼ်ႇတိယ ယင်းၸၼ်ဢဝ်ၶႄႇ ယင်းၸၼ်ဢဝ်ရတ်ႉသျႃးၼႆႉ ၶဝ်ႈမႃး ဢမ်ႇမီးဢႃႇသီႇယၢၼ်ႇၵေႃႈ ႁဝ်းယူႇလႆႈ ႁဝ်းယူႇ ႁဝ်းမီးရတ်ႉသျႃး မီးၶႄႇ မီးဢိၼ်ႇတိယ ဢၼ်ႁဝ်းယူႇလႆႈဢႃႈ ပေႃးဢႃႇသီႇယၢၼ်ႇၶဝ်ဢမ်ႇသူၼ်ၸႂ်ႁဝ်းၵေႃႈ ႁဝ်းတေဢမ်ႇသူၼ်ၸႂ်ဢႃႇသီႇယၢၼ်ႇ။ မၢၼ်ႈၵေႃႈ ၸႂ်ႉလွၵ်းလၢႆးမႆႉၶႅင်တူဝ်ၼႆႉသေလႄႈ တွပ်ႇတႅၼ်းၶိုၼ်း ဢႃႇသီႇယၢၼ်ႇၶဝ်ၼႃႇၶႃႈၼေႃႈ။ ၵမ်းၼႆႉ ဢႃႇသီႇယၢၼ်ႇၵေႃႈ ဢႃႇသီႇယၢၼ်ႇၶဝ်ၵေႃႈ ႁၼ်ဝႃႈ ပေႃးဢဝ် ထႆးၼႆႉ တေပဵၼ်ၶူဝ်ၵၢႆႇၶၢမ်ႈပၼ်မႃးၼေႃႈ ႁႂ်ႈသိုၵ်းမၢၼ်ႈၼႆႉ ယၢင်ႈၶဝ်ႈမႃးၼႂ်းဢႃႇသီႇယၢၼ်ႇ။ ၵမ်းၼႆႉ ဢၼ်ထႆးၵႂႃႇႁွင်ႉသိုၵ်းမၢၼ်ႈမႃးၼႆႉ ယွၼ်ႉပိူဝ်ႈသင်လႄႈ ထႆးၵႂႃႇႁွင်ႉသိုၵ်းမၢၼ်ႈမႃးၼေႃႈၼႆႉ ယွၼ်ႉပိူဝ်ႈၼိုင်ႈ ထႆးၼႆႉ ၶႂ်ႈၵႄႈပၼ်ႁႃလွင်ႈ ၸွမ်းလႅၼ်လိၼ် ဢၼ်လွင်ႈရႄႈထၢတ်ႈရႄႈဢိူတ်ႉ ဢၼ်တီႈဝႃႉ UWSA ၶဝ်ၶုတ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸဝ်ႈတိုၼ်းလၢင်းပဵၼ်မိူင်းၶႄႇ။ ၵမ်းၼႆႉ ၵူၼ်းၼႂ်းမိူင်းထႆးၼႆႉသမ်ႉ ဢွၼ်ၵၼ်မီးၽႅင်းတေႃႇလူင်ပွင်ၸိုင်ႈႁႅင်းၼႃႇလႃႈ။ လူင်ပွင်ၸိုင်ႈၼႆႉၵေႃႈ ဢမ်ႇမီးတၢင်းလိူၵ်ႈၼေႃႈ ၵေႃႈလႆႈလႅၼ်ႈၵႂႃႇႁႃၶႄႇ။ မိူၼ်ၸိူင်ႉၼင်ႇ ၸွမ်ၽွင်းလူင်ဢၼုထိၼ်းၼႆႉၵေႃႈ လႅၼ်ႈၵႂႃႇႁႃၶႄႇ မိူဝ်ႈဝၼ်းသွင်ဝၼ်းပူၼ်ႉမႃးၼႆႉၶႃႈၼေႃႈ။ ၵမ်းၼႆႉ ပေႃးလႅၼ်ႈႁႃၶႄႇၼႆႉ ၵေႃႈႁူပ်ႉထူပ်းၺႃး သီၸိၼ်ႈၽိင်ႇ ၵေႃႈလႆႈၵႂႃႇဢုပ်ႇၵၼ်လႆႈ ၸိူဝ်းလႂ်လွင်ႈၼေႃႈ ၵဵဝ်ႇၶွင်ႈလႆႈလွင်ႈ ဢၼ်ထွင်ႇလွင်ႈ ဢၼ်လႄႈထၢတ်ႈလႄႈဢိူတ်ႉ ဢၼ်သၢၼ်ၵွင်ႉသၢၼ်ငူၼ်ႉ ၶဝ်ႈမႃးၼႂ်းမႄႈၼမ်ႉမိူင်းထႆးၼႆႉၶႃႈၼေႃႈ ၶၢမ်ႈၽင်ႇလႅၼ်လိၼ်မႃး။ ၵမ်းၼႆႉ မိူင်းၶႄႇၵေႃႈႁၼ်ဝႃႈ တႃႇတေၵႄႈၶႆပၼ်ႁႃလႆႈၼၼ်ႉၼၼ်ႉ ၶႄႇၵေႃႈတေၶဝ်ႈၸိမ်ၸွမ်းယူႇ။ ၵူၺ်းၵႃႈ ၶႄႇၼႆႉ တေဢုပ်ႇတီႈဝႃႉ ၵမ်းၼႆႉ ဝႃႉၵေႃႈ ႁႂ်ႈၵႂႃႇဢုပ်ႇတီႈမၢၼ်ႈ တၢင်ႇႁိုဝ် ပေႃးတေၸၢင်ႈၵႄႈၶႆပၼ်ႁႃၼၼ်ႉၶႃႈၼေႃႈ။ တႄႇဝႃႈ ၵမ်းၼႆႉ UWSA ၼႆႉ မၼ်းတေၶဝ်ႈဢုပ်ႇသိုၵ်းမၢၼ်ႈၼေႃႈ ဢုပ်ႇသိုၵ်းမၢၼ်ႈၼႆႉၵေႃႈ ႁႂ်ႈပေႃးလႆႈတီႈၽွင်းငမ်းတူဝ်ၵဝ်ႇ လႆႈတင်းပၢင်သၢင်း မၢၵ်ႇမၢင်ၼႃးၽၢၼ်း လၢႆတီႈလၢႆတၢင်းၵေႃႈ ဢမ်ႇပေႃးၼႆ ႁႂ်ႈပေႃးလႆႈထႅင်ႈတင်း တၢင်ႉယၢၼ်းသေၼႆၵေႃႈ ႁႂ်ႈမၵ်းမၼ်ႈပၼ် ပိုၼ်ႉတီႈဢုပ်ႉပိူင်ႇၽွင်းငမ်းတူဝ်ၵဝ်ႇဝႃႉ။ ဢၼ်ၼၼ်ႉၵေႃႈ ပဵၼ်ပဝ်ႉမၢႆယိူင်းဢၢၼ်း တီႈဢၼ် UWSA ၶဝ်ယိူင်းဢၢၼ်း တႃႇတေၶႂ်ႈဢုပ်ႇၸွမ်းသိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ မိူဝ်ႈဝႃးမိူဝ်ႈသိုၼ်း ၵေႃႈတေမီးတပ်ႉသိုၵ်း တပ်ႉသိုၵ်းတဢၢင်း TNLA ၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈၵႂႃႇဢုပ်ႇသိုၵ်းမၢၼ်ႈ လႄႈၵေႃႈ ပဝ်ႉမၢႆၵၢၼ်မိူင်းတႄႉၵေႃႈ ဢွၼ်တၢင်းသုတ်းတႄႉၵေႃႈ ယွၼ်းၸီႉမိူင်း ပူၵ်းတင်ႈႁင်းၵူၺ်း ၵူၺ်းၵႃႈ တေဢမ်ႇၽၢတ်ႇဢွၵ်ႇ ၽၢတ်ႇဢွၵ်ႇမိူင်းတႆး ၵူၺ်းၵႃႈ ဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်။ ပွင်ႇဝႃႈ ၸႄႈမိူင်းပလွင်ၼၼ်ႉ တေဢမ်ႇလႆႈယူႇၸွမ်း တေဢမ်ႇယူႇၸွမ်းတႆးဢႃႈ တေလႆႈႁႂ်ႈမၵ်းမၼ်ႈပဵၼ် ဢၼ်ပဵၼ်ပလွင်ၶဝ်ၼၼ်ႉ ၶဝ်တေလႆႈလၢႆၸႄႈဝဵင်းၵေႃႈ ႁႂ်ႈမၵ်းမၼ်ႈပၼ်ၶဝ် ၵူၺ်းၵႃႈ ၶဝ်တေဢဝ်ၶဝ်ႈၵႂႃႇယူႇတႂ်ႈၼေႇပျီႇတေႃႇ တေဢမ်ႇယူႇၸွမ်းတႆးၼၼ်ႉၶႃႈၼေႃႈ။ တႄႇဝႃႈ ၽၢတ်ႇဢွၵ်ႇတီႈတႆး ၵူၺ်းၵႃႈ ဢမ်ႇၽၢတ်ႇဢွၵ်ႇတီႈမိူင်းႁူမ်ႈတုမ်။ ၵမ်းၼႆႉ ၵူဝ်းၵၢင်ႉၵေႃႈ ၼင်ႇႁိုဝ်တေလႆႈၼႃႈလိၼ် တေမၵ်းမၼ်ႈလႆႈထိုင်တီႈလႂ်။ မိူဝ်ႈလဵဝ်ၼႆႉ သႅၼ်ဝီၵူတ်ႉၶၢႆၼႆႉ မၢၼ်ႈၼႆႉ ၸႂ်ႉထွႆၶႃႈၼေႃႈ။ ၵမ်းၼႆႉ သႅၼ်ဝီၼႆႉ ၵူဝ်းၵၢင်ႉၼႆႉ လႅပ်ႈတေထွႆပၼ်ယူႇၼေႃႈ လႅပ်ႈတေထွႆပၼ်ယူႇ။ ပေႃးဝႃႈမၼ်းထွႆၵေႃႈ မၼ်းလႅပ်ႈတေမီးလွင်ႈတုမ်ႉတိူဝ်ႉၵၼ် တၢင်းၵၢၼ်သိုၵ်း။ ၵူဝ်းၵၢင်ႉၵေႃႈ လႅပ်ႈတေၸၢင်ႈထွႆပၼ်ၶိုၼ်း တီႈဝဵင်းသႅၼ်ဝီၶႃႈၼေႃႈ။ ၵမ်းၼႆႉ ပေႃးဝႃႈၵူဝ်းၵၢင်ႉထွႆတီႈဝဵင်းသႅၼ်ဝီယဝ်ႉၼႆ တၢင်းၵူတ်ႉၶၢႆၸိူဝ်းၼႆႉၵေႃႈ ဝၼ်းမိူဝ်းၼႃႈမႃးၼႆႉ မၼ်းၵေႃႈတေၶိုၼ်းထွႆၵႂႃႇၵမ်းလွႆးလွႆးယူႇ။ ၵမ်းၼႆႉ TNLA ၼႆႉ သမ်ႉတေႃႇလွင်းဝႃႈ ႁႂ်ႈလႆႈၼမ်ႉၶမ်း လႄႈၼမ်ႉသၼ်ႇ ၼေႃႈ ၼမ်ႉၶမ်း ၼမ်ႉသၼ်ႇ ဝၢၼ်ႈတူင်ႈ ၸိူဝ်းၼႆႉ ႁႂ်ႈပဵၼ်ပိုၼ်ႉတီႈ ၽွင်းငမ်းတူဝ်ၵဝ်ႇၶွင် TNLA ၶႃႈၼေႃႈ။ မိူဝ်ႈတၢင်းၼႆႉၵေႃႈ ၶဝ်ၵေႃႈလႆႈဝၢၼ်ႈတူင်ႈ လႆႈတင်းၼမ်ႉသၼ်ႇၼႆႉၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈ ၶႂ်ႈလႆႈတင်း ဝၢၼ်ႈတူင်ႈ လႆႈၼမ်ႉသၼ်ႇ လႆႈၼမ်ႉၶမ်းၼႆႉ ဢၼ်ၶဝ်ယွၼ်းၼႆႉၵေႃႈ ပႃးၼမ်ႉတူႈၶႃႈၼေႃႈ။ ၼမ်ႉတူႈၼၼ်ႉတႄႉ လႅပ်ႈတေဢမ်ႇလႆႈၶႃႈၼေႃႈ။ ၼမ်ႉတူႈၼၼ်ႉ လႅပ်ႈတေဢမ်ႇလႆႈ။ ၵမ်းၼႆႉ ၵူဝ်းၵၢင်ႉၵေႃႈ တေယွၼ်းဢဝ်သုၼ်ႇၼိုင်ႈ၊ ပလွင်ၵေႃႈ တေယွၼ်းဢဝ်သုၼ်ႇၼိုင်ႈ။ ၵမ်းၼႆႉ မၢၼ်ႈၵေႃႈ ၼႂ်းၶၢဝ်းယၢမ်းတီႈႁႅင်းသိုၵ်းမၢၼ်ႈဢွၼ်ႇၼၼ်ႉၼႆႉ မၢၼ်ႈၵေႃႈတေၸင်ႇ မၢၼ်ႈ ပေႃးၽၢႆႇမိၼ်းဢွင်ႇလႅင်ၼႆႉ မၼ်းဝႃႈမၼ်း ပၼ်ၵေႃႈဢမ်ႇဝႃႈ ဢမ်ႇပၼ်ၵေႃႈဢမ်ႇဝႃႈ ၵူၺ်းၵႃႈ ႁႂ်ႈတင်ႈတူဝ်တႅၼ်းၼႂ်း TNLA ၶဝ်သေ ၶဝ်ႈမႃးဢုပ်ႇၼႂ်းၵၢၼ်မိူင်းဢဝ်။ ပေႃးတႃႇတေၵႂႃႇဢုပ်ႇၼႂ်းၵၢၼ်မိူင်းၼႆ ၸိူင်ႉႁိုဝ်ၵေႃႈယဝ်ႉ မၼ်းတေဢမ်ႇလႆႈၶႃႈၼေႃႈ၊ မၼ်းတေဢမ်ႇလႆႈ။ ပေႃးဝႃႈဢဝ်ၵၢၼ်မိူင်းဢုပ်ႇၵႂႃႇလႆႈ မၼ်းတေဢမ်ႇလႆႈ ယွၼ်ႉဝႃႈၼႆ တေလႆႈၶဝ်ႈၵႂႃႇၼႂ်းသၽႃး၊ ပေႃးၶဝ်ႈၼႂ်းသၽႃးၼႆ သဵင်သုၼ်ႇယႂ်ႇၼႆႉ မၼ်းပဵၼ်သဵင်သိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ လိူဝ်ၼၼ်ႉၵေႃႈၼႆ မိူၼ်ၸိူင်ႉၼင်ႇ တႅၼ်းၽွင်းတႆး ၸိူင်ႉၼႆၵေႃႈ တေဢမ်ႇႁၼ်လီၸွမ်း တေဢမ်ႇယုၵ်ႉမိုဝ်းပၼ် တီႈၼႆႈၵေႃႈ တေဢမ်ႇလႆႈၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဢုပ်ႇၵၼ်ၼွၵ်ႈလွပ်ႈမၼ်း ဢဝ်သိုၵ်းမၢၼ်ႈမၵ်းမၼ်ႈဝႃႈၼႆတႄႉၵေႃႈ ၵေႃႈတေၸၢင်ႈပဵၼ်ထႅင်ႈမဵဝ်းၼၼ်ႉၶႃႈၼေႃႈ။ တႄႇဝႃႈ ဢၼ်ၶဝ်ၵႂႃႇဢုပ်ႇတီႈယၢင်ႇၵုင်ႇၵေႃႈလႆႈ ဢုပ်ႇၵၼ်တီႈၼေႇပျီႇတေႃႇၼၼ်ႉတႄႉၵေႃႈ ပႆႇတူၵ်းလူင်းသင်ၵၼ်လႆႈၵေႃႈၶႃႈၼေႃႈ။ ၵူၺ်းၵႃႈဝႃႈ သိုၵ်းမၢၼ်ႈတေၶိုၼ်းမႃးဢုပ်ႇထႅင်ႈၵမ်းၼိုင်ႈ တေဢုပ်ႇၵၼ်တီႈၼမ်ႉသၼ်ႇ။ ဢၼ်ၼႆႉ ပွင်ႇဝႃႈ သိုၵ်းမၢၼ်ႈလႄႈတင်း TNLA ၶဝ်ၼႆႉၵေႃႈ မိူၼ်ႁၢင်ႈတီႈၸမ်ၸႂ်ၵၼ်မႃးၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆ မၼ်းမိူၼ်ၸိူင်ႉဝႃႈ မၢၼ်ႈၼႆႉ ၵိုတ်းလႆႈပၢင်တိုၵ်းၼႂ်းမိူင်းတႆးလႆႈ ႁူဝ်ပၢၵ်ႇၼႆႉ ႁဝ်းဝႃႈ 99 ပုၼ်ႈၼေႃႈ ၼၼ်ႉၶႃႈၼေႃႈ။ တီႈလိူဝ်ၼႆႉ မၼ်းတေမီး PDF ယူႇလွတ်ႈလွတ်ႈၵေႃႈ တီႈလိူဝ်ၼၼ်ႉ ဢမ်ႇမီးၸုမ်းလႂ် တီႈတေတိုၵ်းသိုၵ်းမၢၼ်ႈၶႃႈၼေႃႈ။ ၵူဝ်းၵၢင်ႉၵေႃႈ ပေႃးတိုၵ်းသိုၵ်းမၢၼ်ႈ ၶႄႇၼႆႉ ပၼ်ႁႅင်း ယွၼ်ႉပိူဝ်ႈၶႄႇၼႆႉ ၵူဝ်သိုၵ်းမၢၼ်ႈလူမ်ႉ။ ပေႃးသိုၵ်းမၢၼ်ႈလူမ်ႉလူင်းၵႂႃႇၼႆ ႁႅင်းဢႃႇၼႃႇတႃဝၼ်းတူၵ်းမၼ်းတေၶဝ်ႈမႃး။ ယွၼ်ႉၼၼ်လႄႈ ၸင်ႇဝႃႈ မိူင်းၶႄႇၼႆႉၵေႃႈ ၸင်ႇလႆႈဝႃႈ ဢဝ်ၸၢဝ်းၶိူဝ်းၸိူဝ်းၼႆႉ ဝႆႉပဵၼ်မၢၵ်ႇၵဵမ်းတေႃႇလွင်းတေႃႇသိုၵ်းမၢၼ်ႈ မွၵ်ႈၵႃႈၼၼ်ႉၵူၺ်း။ ဢၼ်တီႈၶႄႇၸႂ်ႉထွႆၵေႃႈ ၸၢဝ်းၶိူဝ်းၸိူဝ်းၼႆႉ တေၸၢင်ႈထွႆပၼ်။ ၵႃႈၼႆႉ ဝႃႈၸၢဝ်းၶိူဝ်းၸိူဝ်းၼႆႉထွႆၼႆ သိုၵ်းမၢၼ်ႈၵေႃႈ တေၶိုၼ်းမိူဝ်းယိပ်း တေၶိုၼ်းၸမ်ၸႂ်တင်းၶႄႇ။ ၶႄႇၼႆႉ မီးပဝ်ႉမၢႆသုင်သုတ်းၵေႃႈ တၢင်းၼိုင်ႈၼႆႉ မိူၼ်ၸိူင်ႉၼင်ႇ သဵၼ်ႈတၢင်းၵႃးၼေႃႈ သဵၼ်ႈတၢင်းလူတ်ႉထပ်း သဵၼ်ႈတၢင်းလူတ်ႉၾႆးၶႃႈၼေႃႈ သဵၼ်ႈတၢင်းလူတ်ႉၾႆး ဢၼ်လတ်းဢွၵ်ႇၼႂ်းမိူင်းတႆး ၵႂႃႇတေႃႇထိုင်မိူင်းယၶႅင်ႇၼႆႉ ဢၼ်ၼၼ်ႉၵေႃႈ ပဵၼ်ပဝ်ႉမၢႆသုင်သုတ်း ဢၼ်တီႈၶႄႇၶႂ်ႈဝၢင်း။ ၵမ်းၼႆႉ ၶႄႇၶႂ်ႈမႃးလူင်းတိုၼ်းလၢင်းထႅင်ႈ တီႈလႂ်ထႅင်ႈလႃႇၼႆ တီႈၼႂ်းမိူင်းယၶႅင်ႇၼေႃႈ မိူၼ်ၸိူင်ႉၼင်ႇ တႃႁိူဝ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဝ်ႉမၢႆၶွင်တီႈၶႄႇၶႂ်ႈလႆႈၶႂ်ႈႁဵတ်း။ တႄႇဝႃႈ တၢင်းၼႂ်းမိူင်းၶၢင်ၵေႃႈ မီးပဝ်ႉမၢႆယိူင်းဢၢၼ်း တီႈၶႄႇတေႁဵတ်းၶူင်းၵၢၼ်ယႂ်ႇယႂ်ႇၶႃႈၼေႃႈ ၶူင်းၵၢၼ် ၵဵဝ်ႇၶွင်ႈလွင်ႈၾႆးၾႃႉ။ ၵေႃႈၼႂ်းမိူင်းတႆးၶႃႈ လၢႆပိုၼ်ႉတီႈၶႃႈၼေႃႈ ဢမ်ႇဝႃႈတေပဵၼ်တၢင်းလႃႈသဵဝ်ႈၼႆႉ ဢမ်ႇဝႃႈတေပဵၼ်ၼမ်ႉတူႈၼႆႉ လၢႆပိုၼ်ႉတီႈ ဢၼ်ၼႆႉပဵၼ်ပဝ်ႉမၢႆၶွင်တီႈၶႄႇ တီႈၶႄႇၶႂ်ႈလႆႈ သင်ဝႃႈ တႄႇဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉ ၸင်ႇၵွႆႈႁွင်ႉဢဝ်ၸၢဝ်းၶိူဝ်းၸိူဝ်းၼႆႉ သူယႃႇပေတိုၵ်းဢဝ် တိုၵ်းဢမ်ႇတိုၵ်းၵေႃႈ မၼ်းပေႉလႆႈ။ ပေႃးသူတိုၵ်း ႁဝ်းၵေႃႈဢမ်ႇမီးတၢင်းလိူၵ်ႈ ၵေႃႈႁဝ်းၵေႃႈတေလႆႈၸွႆႈသိုၵ်းမၢၼ်ႈဢဝ်။ မိူင်းၶႄႇၼႆႉ ပဵၼ်ႁိုဝ်မႃးၵေႃႈ တိုၵ်ႉၸုၵ်းယူႇၽၢႆႇသိုၵ်းမၢၼ်ႈတဵမ်တဵမ်ၶႃႈၼေႃႈ။ ပေႃးမိူင်းၶႄႇၸုၵ်းယူႇၽၢႆႇသိုၵ်းမၢၼ်ႈၸိူင်ႉၼႆ ၵမ်းၼႆႉ လွၵ်းလၢႆးလုၵ်ႉၽိုၼ်ႉၼႆႉ တေဢွင်ႇယူႇႁႃႉၼႆ။ ပေႃးပႃႇလသီႇလၵ်းၼမ်ႉမၼ်းပိၼ်ႇလႅၵ်ႈလၢႆႈၼႆႉ ၵၢၼ်ၵႃႉၵၢၼ်ၶၢႆၼၼ်ႉ မၼ်းတေမီးလွင်ႈတုမ်ႉတိူဝ်ႉမႃး။ ၸင်ႇဝႃႈ လၢႆလၢႆမိူင်းၼႆႉ ႁၼ်ဝႃႈ မိူင်းဝႅတ်ႉၼၢမ်းၼႆႉ ၶဝ်ပဵၼ်ပႃႇတီႇၶွမ်ႇမိဝ်ႇၼိတ်ႉ ယွၼ်ႉၼၼ်လႄႈ လူင်ပွင်ၸိုင်ႈၶဝ်ၼႆႉ တေၵႅၼ်ႇၶႅင် တေဢမ်ႇမီးပၼ်ႁႃၵၢၼ်မိူင်း ယွၼ်ႉၼၼ်လႄႈ ဢွၼ်ၵၼ်ၵႂႃႇလူင်းတိုၼ်းလၢင်းတီႈဝႅတ်ႉၼၢမ်းဝႆႉတင်းၼမ်။ မိူဝ်ႈလဵဝ်ၼႆႉ ဝႅတ်ႉၼၢမ်းၼႆႉ ၵၢၼ်ပၢႆးမၢၵ်ႈမီးၼႆႉ ပူၼ်ႉထႆးၵႂႃႇပႅတ်ႈယဝ်ႉၶႃႈၼေႃႈ။ လွင်ႈၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ ထႅင်ႈဢိတ်းၼိုင်ႈၵေႃႈ တေပူၼ်ႉထႆးၵႂႃႇထႅင်ႈယဝ်ႉၼေႃႈ။ ယွၼ်ႉဝႃႈၼႆ ဝႅတ်ႉၼၢမ်းၼႆႉ တၢင်းၼိုင်ႈၼႆႉ ႁဵတ်းၵေႃႉၶွမ်ႇမိဝ်ႇၼိတ်ႉ တၢင်းၼိုင်ႈၼႆႉ ႁဵတ်းၵေႃႉၽၢႆႇတီႇမူဝ်ႇၶရေႇသီႇ ႁဵတ်းၵေႃႉၵူႈၽၢႆႇတင်းၶႃႈၼေႃႈ။ ၵမ်းၼႆႉ မိူင်းထႆးသမ်ႉ ယူႇယူႇမႃးၵေႃႈ ယိုတ်းဢမ်းၼၢတ်ႈၵၼ်ႁႄ ယူႇယူႇမႃးၵေႃႈ ၽၢႆႇလုမ်းတြႃးၶဝ် တႅပ်းတတ်း ဢဝ်တၢင်းၽိတ်းၸွမ်ၽွင်းလူင် ၸွမ်ၽွင်းလူင်တူၵ်းၵႂႃႇႁႄၼႆၼေႃႈ။ ႁဵတ်းၼၼ်လႄႈ ၵၢၼ်ပၢႆးမၢၵ်ႈမီးၶဝ်ၼႆႉ ဢမ်ႇၼိမ်သဝ်းၼႃႇ။ ၵမ်းၼႆႉ ၵၢၼ်မိူင်းၶဝ်ဢမ်ႇၼိမ်ၼႃႇၼေႃႈ၊ ၵၢၼ်ပၢႆးမၢၵ်ႈမီးၶဝ်ဢမ်ႇၼိမ်။ ႁဵတ်းၼၼ်လႄႈ ၸင်ႇဝႃႈ ပၢႆးမၢၵ်ႈမီးၼႆႉ တူၵ်းႁႅင်းၼႃႇ၊ ၸင်ႇဝႃႈ ၸႂ်ယႂ်ႇၶႄႇလႄႈမၢၼ်ႈၼႆႉၼေႃႈ၊ မိူင်းထႆးၼႆႉ ၸႂ်ယႂ်ႇၶႄႇလႄႈမၢၼ်ႈၼႆႉ ႁႅင်းၼႃႇလႃႈ။ ၸင်ႇဝႃႈ ၵမ်းၼႆႉ ပေႃးမိၼ်းဢွင်ႇလႅင်ႇ ၶဝ်ႈမႃးမိူင်းထႆးၼႆႉ မိၼ်းဢွင်ႇလႅင်ႇၼႆႉ မၼ်းတေမႃးယွၼ်းၼႆႁႃႉလႃႇၼႆ ယွၼ်းယႃႇပေႁႂ်ႈထႆးၼႆႉ ပၼ်ႁႅင်းၸၢဝ်းၶိူဝ်း လွင်ႈၵၢၼ်ၵႃႉၵၢၼ်ၶၢႆ ယႃႇပၼ်ႁႅင်းၸၢဝ်းၶိူဝ်း၊ ႁႂ်ႈၸၢဝ်းၶိူဝ်းၸိူဝ်းၼႆႉ ဢမ်ႇမီးတၢင်းလိူၵ်ႈသေ ၶဝ်ႈမႃးဢုပ်ႇတၢင်းၵၢၼ်မိူင်း။ ၵမ်းၼႆႉ ၸၢဝ်းၶိူဝ်းၸိူဝ်းၼႆႉၵေႃႈ တေတေႃႇသူႈၼႆႉ တေပေႉလႆႈယူႇႁႃႉၼႆ။ ႁဝ်းမႃးတူၺ်း မိူၼ်ၸိူင်ႉၼင်ႇ ယၢင်းၶဝ် ၶျၢင်းၶဝ် ၶၢင်ၶဝ် ၶဝ်မႃးဢုပ်ႇၵၼ်တီႈၽူးၵဵတ်ႇ ၵမ်ႈပူၼ်ႉၼႆၶႃႈၼေႃႈ၊ ၽတ်ႉထယႃးၶဝ်ယူႇၼေႃႈ၊ ၽတ်ႉထယႃးၶဝ်ယူႇ ၶဝ်မႃးဢုပ်ႇၵၼ်ၵမ်ႈပူၼ်ႉၼႆ ၶဝ်တေယိုၼ်ယၼ်ဝႃႈ တေတေႃႇသူႈယူႇ။ ၵူၺ်းၵႃႈ ပေႃးမႃးတူၺ်းၼႂ်းမိူင်းယၢင်းၼႆႉ မၼ်းဢမ်ႇၸႂ်ႈပိူင်တေႃႇသူႈ တႃႇတေပေႉသိုၵ်းမၢၼ်ႈ ၼႂ်းမိူင်းယၢင်းၼႆႉၶႃႈၼေႃႈ။ DKBA BGF သွင်ၸုမ်းၼႆႉ ၵႂႃႇႁူမ်ႈသိုၵ်းမၢၼ်ႈ။ ၵမ်းၼႆႉ KNU KNLA တင်း DKLA ၼေႃႈ ဢၼ်ပဵၼ်ၵေႃႉထူႉလႄးၼႆႉၶႃႈၼေႃႈ၊ ဢၼ်ပဵၼ်ၵေႃႉထူႉလႄးၼႆႉ ၸဝ်ႈတိူင်းမျႃႉဢွၼ်ႁူဝ် ဢၼ်ၼႆႉၵေႃႈ ၶဝ်ၶိုၼ်းမၢင်ၶိုၼ်း။ ပေႃးဝႃႈ လွၵ်းလၢႆးဢၼ်တီႈယၢင်းၶဝ်ႁဵတ်းၼၼ်ႉ မၼ်းဢမ်ႇၸႂ်ႈလွၵ်းလၢႆးတီႈတေပေႉသိုၵ်းမၢၼ်ႈလႆႈၼႃႇ။ ၵမ်းၼႆႉ ပေႃးဢမ်ႇၸႂ်ႈလွၵ်းလၢႆးတီႈတေပေႉသိုၵ်းမၢၼ်ႈလႆႈၼႆ မိူင်းထႆးၵေႃႈႁၼ်ဝႃႈ ၶဝ်ၸိူဝ်းၼႆႉ မၼ်းႁဵတ်းၵၢၼ်မိူင်းဢွၼ်ႇလဵၼ်ႈၵူၺ်း၊ မၼ်းႁၵ်ႉသႃၼႃႇလိၼ်ႁင်းၵဝ်ႇႁင်းမႂ်းၵူၺ်း၊ ပေႃးၶဝ်လႆႈၽွၼ်းလီၵေႃႈ မၼ်းၵေႃႈတေပေႃးၵႂႃႇယဝ်ႉ လွင်ႈၽွမ်ႉႁူမ်ႈၵေႃႈဢမ်ႇမီးၼႆ။ ၸင်ႇဝႃႈ ထႆးၼႆႉ ပွႆႇပႅတ်ႈယဝ်ႉ ပွႆႇပႅတ်ႈယၢင်းယဝ်ႉၶႃႈ မိူဝ်ႈလဵဝ်ၼႆႉၼႃႇ။ မွၵ်ႈဢဝ်ယၢင်းၼႆႉ ႁဵတ်းႁူဝ်ႉၵူၺ်း ဢမ်ႇၸႂ်ႈတွၼ်ႈတႃႇလုၵ်ႉၽိုၼ်ႉ ႁႂ်ႈမီးၽေးတေႃႇမၢၼ်ႈယဝ်ႉၼႃႇ။ မၼ်းၸင်ႇဝႃႈ ပေႃးတိုၵ်းၵၼ်မႃးႁႅင်းႁႅင်းၼႆ မိူင်းထႆးၼႆႉ ယင်းပွႆႇႁႂ်ႈသိုၵ်းမၢၼ်ႈၼႆႉ မႃးယူႇမိူင်းထႆး ဢဝ်ၶိူင်ႈမိၼ်ၼႆႉ ပွႆႇလူင်းၵႂႃႇတီႈယၢင်းၶဝ်ၵေႃႈ ယင်းႁဵတ်းလႆႈၼေႃႈ။ မၢၼ်ႈၶဝ်ၼႆႉ မႃးလၢႆၵမ်းဢေႃႈၼေႃႈ၊ ၶီႇၶိူင်ႈမိၼ်ၶဝ်မႃးၵေႃႈ မႃးယူႇၽင်ႇမိူင်းထႆးၵေႃႈ ၶိုၼ်းယိုဝ်းၵႂႃႇသႂ်ႇယၢင်း။ ပေႃးဝႃႈသိုၵ်းၶဝ်ၺႃးၺွပ်း ၺႃးသိုၵ်းယၢင်းၺွပ်းလႆႈ ပေႃးဝႃႈသိုၵ်းၶဝ်ၺႃး မၼ်းၸင်ႇဝႃႈ သိုၵ်းမၢၼ်ႈၼႆႉ ထုၵ်ႇဝႅတ်ႉၵူႈၽၢႆႇ ဢမ်ႇမီးတၢင်းၵႂႃႇၼႆ ၶဝ်ႈမႃးၸူးထႆး၊ ထႆးၼႆႉ ၶိုၼ်းဢဝ်သိုၵ်းမၢၼ်ႈတင်းသဵင်ႈၼႆႉ ဢၢပ်ႈပၼ်သိုၵ်းမၢၼ်ႈၶိုၼ်းၼႆ ၶိုင်ႈၵွင်ႈၵၢင်ႇၼႆႉၵေႃႈ ၶိုၼ်းဢၢပ်ႈပၼ်သိုၵ်းမၢၼ်ႈၶိုၼ်း။ ဢၼ်ၼႆႉ လၢႆပွၵ်ႈလၢႆၵမ်း တီႈမိူင်းထႆးႁဵတ်းတေႃႇမိူင်းယၢင်းၶဝ်။ ဢၼ်ၼႆႉ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ တၢင်းမိူင်းယၢင်းၼႆႉၵေႃႈ လႅပ်ႈတေဢမ်ႇမီးတၢင်းမုင်ႈမွင်းဢေႃႈၶႃႈၼေႃႈ၊ တီႈဝႃႈတေၸႂ်ယႂ်ႇထႆးတႄႉတႄႉ မၼ်းမွၵ်ႈႁဵတ်းႁူဝ်ႉဝႆႉၼေႃႈ၊ တေႁႂ်ႈပေႉၵေႃႈဢမ်ႇပေႉၼေႃႈ၊ တေႁႂ်ႈသုမ်းၵေႃႈ တေဢမ်ႇပၼ်သုမ်းယဝ်ႉဢႃႈ။ ယႃႇပေႁႂ်ႈသိုၵ်းမၢၼ်ႈလႄႈ သိုၵ်းထႆးၼၼ်ႉ မႃးယၢၼ်ၼႃႈတေႃႇၵၼ် မွၵ်ႈၵႃႈၼၼ်ႉၵူၺ်း။ ႁႂ်ႈပေႃးမႃးထိုင်ပုပ်ႉ ပေႃးမီးပၼ်ႁႃမႃးၵေႃႈ ႁႂ်ႈယဝ်ႉတီႈယၢင်း ယၢင်းၸတ်းၵၢၼ်ၼႆ။ ပေႃးမႃးၸူးၼႃႈတီႈတႆးၵေႃႈ ႁႂ်ႈတႆးႁပ်ႉမိုဝ်းၼႆ တႆးၸတ်းၵၢၼ်ၼႆ။ မၼ်းႁဵတ်းၼၼ်ၵေႃႈ မိူဝ်ႈလဵဝ်ၼႆႉၼေႃႈ ဝၼ်းၸိူင်ႉမိူင်းထႆးၼႆႉ ပေႃးဝႃႈ တေပၼ်ႁႅင်းဢၼ်ၼႆႉ မၼ်းဢမ်ႇမီးဢႃႈၼေႃႈ။ ဢမ်ႇမီးလွင်ႈလႃႈ တေပၼ်ႁႅင်းသေဢမ်ႇၵႃးၼႆ ပေႃးဝႃႈႁူႉၶၢဝ်ႇၼေႃႈ ၶဝ်တေပွႆႇသၢႆၶၢဝ်ႇၶဝ် သိုပ်ႇလဵဝ်ဝႃႈ ၸုမ်းလုၵ်ႉၽိုၼ်ႉၶဝ်ၼႆႉ ၶဝ်တူင်ႉၼိုင်ၸိူင်ႉႁိုဝ် ၽၢႆႇတၢင်းမိူင်းထႆးၶဝ်ၼႆႉ ပွႆႇတူဝ်တႅၼ်းၶဝ် ၶဝ်ၸွပ်ႇသွၵ်ႈလႆႈလႄႈ ပေႃးႁူႉဝႃႈ ၶဝ်သိုဝ်ႉတရူၼ်းမႃးၼႆၵေႃႈ ၵႂႃႇၺွပ်းဢဝ်တရူၼ်းၶဝ်၊ ႁူႉၶဝ်သိုဝ်ႉၵွင်ႈမႃးၵေႃႈ ၺွပ်းဢဝ်ၵွင်ႈၶဝ်ပႅတ်ႈလႆႈလႄႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵွင်ႈတႃႇတေဢွၵ်ႇတၢင်းမိူင်းထႆးၼႆႉ ယၢပ်ႇဢႃႈၼေႃႈ ယၢပ်ႇဢႃႈ။ ယွၼ်ႉၼၼ်လႄႈ တရူၼ်းၵေႃႈယဝ်ႉ ၵွင်ႈၵေႃႈယဝ်ႉၼေႃႈ တႃႇတေဢွၵ်ႇတၢင်းမိူင်းထႆး ၶဝ်ၵႂႃႇတေႃႇသူႈသိုၵ်းမၢၼ်ႈၼႆႉ ၶႂ်ႈၶၢၼ်ၸႂ်မႃးၼေႃႈ မိူၼ်ၸိူင်ႉၼင်ႇယၢင်းၶဝ်ၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉ ႁဝ်းမႃးတူၺ်းၼႆႉ ႁဵတ်းသင်လႄႈ ထႆးႁဵတ်းၸိူင်ႉၼႆလႃႇၼႆ ယွၼ်ႉပိူဝ်ႈထႆးၶဝ်ၼႆႉ ၶဝ်ပၼ်ၶၢဝ်းယၢမ်းၸၢဝ်းၶိူဝ်းၼႆႉ မၼ်းမႃးႁိုင်ဢႃႈ၊ ၸွႆႈထႅမ်ၸၢဝ်းၶိူဝ်းၼႆႉၵေႃႈ မႃးၼမ်ဢႃႈ။ ၵမ်းၼႆႉ ၸၢဝ်းၶိူဝ်းၸိူဝ်းၼႆႉ မေႃၽွမ်ႉၵၼ်ၼေႃႈ၊ မေႃၽွမ်ႉၵၼ်ၼႆႉ မေႃၽွမ်ႉၵၼ်ၼႆႉ ဢမ်ႇၵႃးသမ်ႉ ၶိုၼ်းတိုၵ်းၵၼ်ၶိုၼ်းၼေႃႈ။ မိူဝ်ႈတၢင်းၼႂ်းထႆးၼႆႉ ထၢင်ႇဝႃႈ မိူဝ်ႈၸၢင်ႈၼႆႉ ယၢင်းၶဝ်ၼႆႉ ၶဝ်ၽွမ်ႉမူတ်းၶဝ်ၼေႃႈ၊ မိူဝ်ႈပၢင်တိုၵ်း မိူဝ်ႈၽွင်းဢၼ်တီႈ TNLA ၶဝ် PDF ၶဝ် ၵူဝ်းၵၢင်ႉၶဝ် ယၶႅင်ႇၶဝ် ႁူမ်ႈသၢမ်ၸုမ်းပီႈၼွင်ႉ သီႇၸုမ်းပီႈၼွင်ႉ မၢင်ႇသိုၵ်းမၢၼ်ႈ မိူင်းတႆးပွတ်းႁွင်ႇ ႁႂ်ႈပေႉၵႂႃႇၼၼ်ႉ တၢင်းမိူင်းယၢင်းၼႆႉၵေႃႈ ၽွမ်ႉၵၼ်မူတ်းယဝ်ႉၶႃႈ မိူၼ်တၢင်းၶႃႈၼေႃႈ။ BGF KNU ၼေႃႈ DKBA မိူဝ်ႈၼၼ်ႉ ၸေႃးတိူင်းမျႃႉၼၼ်ႉ ပႆႇၽၢတ်ႇဢွၵ်ႇၼႂ်း KNU ၶႃႈၼေႃႈ။ မီးၶဝ်သၢမ်ၸုမ်းၼႆႉ ၶဝ်ၽွမ်ႉၵၼ်မူတ်း။ ၶဝ်မၢင်ႇ ၶဝ်ယိုတ်းလႆႈ မျႃႉဝတီႇၵမ်းလဵဝ်ၶႃႈၼေႃႈ။ ပေႃးၶဝ်ယိုတ်းလႆႈ မျႃႉဝတီႇပုပ်ႉၼႆ မိၼ်းဢွင်ႇလႅင်ႇၵေႃႈ လၢတ်ႈဝႃႈ ၸေႃးၶိတ်ႉတူႇ ဢၼ်သူၺွပ်းလႆႈၵူၼ်းႁဝ်းၼၼ်ႉ ပေႃးဢမ်ႇပွႆႇပၼ်သဵင်ႈသဵင်ႈ ၶိူင်ႈလၢၵ်ႈၼၢၵ်ႈ ဢၼ်ယိုတ်းလႆႈတီႈႁဝ်းၸိူဝ်းၼၼ်ႉ ဢမ်ႇပၼ်ၶိုၼ်း၊ ႁဝ်းတေၶဝ်ႈယိုဝ်းတီႈ KK ပၢၵ်ႉ၊ ႁဝ်းတေၶဝ်ႈယိုဝ်းတီႈ သိူဝ်ၵူဝ်ႉၵူႇ။ မၢၼ်ႈၼႆႉ လွၵ်ႇၵၼ်ၼႆႁေၵေႃႈ တေဢဝ်ၶိူင်ႈမိၼ်မၢင်လဵမ်ႈတီႈၼႆႉ ၵမ်းလိုၼ်းမႃး ၸေႃးၶိတ်ႉတူႇၼႆႉ ၶိုၼ်းဢဝ်ၶိူင်ႈလၢၵ်ႈၼၢၵ်ႈတင်းသဵင်ႈ ၵႂႃႇဢၢပ်ႈပၼ်သိုၵ်းမၢၼ်ႈ၊ ၶိုၼ်းဢဝ်ၵူၼ်းသိုၵ်းမၢၼ်ႈတင်းသဵင်ႈ ၵႂႃႇဢၢပ်ႈပၼ်သိုၵ်းမၢၼ်ႈ။ ႁဵတ်းၼၼ်သေယဝ်ႉၼႆ ယိုတ်းဢဝ်မျႃႉဝတီႇမၢင်သုၼ်ႇႁေၵေႃႈ လိုပ်ႈပႅတ်ႈယၢင်း KNU။ ႁဵတ်းၼၼ်လႄႈ ယၢင်ႈၵၼ်ၶိုၼ်း မၢင်ၶိုၼ်းၶႃႈ ၵမ်းၼႆႉ ပေႃးယၢင်ႈၵၼ်ၶိုၼ်း မၢင်ၶိုၼ်းၼႆ ဢေႃႈ ဢၼ်ထႆးဝႃႈ ၶဝ်တႆးယၢင်းၶဝ်ၽွမ်ႉမူတ်းယဝ်ႉ လၢတ်ႈယၢင်းၵၼ်ဝႃႈၼႆ တေပေႃႇၶိုၼ်ႈမႃးထႅင်ႈလၢတ်ႈၼေႃႈၼႆ။ ဢၼ်မိူဝ်ႈၼၼ်ႉ ထႆးၼႆႉ မုင်ႈမွင်းၸိူင်ႉၼၼ် ထႆးၼႆႉ လၵ်ႉၸွႆႈၶဝ်ယူႇ မိူဝ်ႈယၢမ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပူၼ်ႉမႃး ၶၢဝ်းတၢင်း 3-4 ပီမႃးၼႆႉ ယင်းဢမ်ႇမီးလွင်ႈၶိုပ်ႈၼႃႈသေဢမ်ႇၵႃးၼႆ လွင်ႈၵၢၼ်တေႃႇသူႈၶဝ်ၼၼ်ႉ ထွႆလင်ၵႂႃႇၵမ်းလွႆးလွႆးလႄႈ ဝၼ်းမိူဝ်ႈၼႆႉ ထႆးၸင်ႇၵွႆႈၶိုၼ်းယိပ်းမိုဝ်းမၢၼ်ႈပႅတ်ႈယဝ်ႉၼေႃႈ။ ထႆးၼႆႉၵေႃႈ ယိပ်းမိုဝ်းမၢၼ်ႈပႅတ်ႈယဝ်ႉ။ ပေႃးဝႃႈထႆးၵေႃႈ ယိပ်းမိုဝ်းမၢၼ်ႈယဝ်ႉၼႆ ဢၼ်ယူႇၸွမ်းလႅၼ်လိၼ်ၸိူဝ်းၼႆႉ တႃႇတေဢဝ်ၵွင်ႈတၢင်းမိူင်းထႆးၼႆႉဢွၵ်ႇ ၶိူင်ႈၼၵ်းၼၵ်းတၢင်းမိူင်းထႆးၼႆႉဢွၵ်ႇ ဢဝ်တရူၼ်းဢဝ်သင်ဢွၵ်ႇၼႆ မၼ်းဢွၵ်ႇလႆႈယဝ်ႉ။ ယွၼ်ႉဝႃႈၼႆ ထႆးၶဝ်ၼႆႉ ပွႆႇသၢႆၶၢဝ်ႇၸွမ်းလီလီၶႃႈဝႃႈ ဢွၵ်ႇသဵၼ်ႈလႂ်သဵၼ်ႈလႂ်ၼေႃႈ ဢွၵ်ႇၵႂႃႇတၢင်းလႂ်တၢင်းလႂ် ဢွၵ်ႇတေႃႇၸုမ်းလႂ် ထႆးၼႆႉ ပွႆႇသၢႆၶၢဝ်ႇသၢႆလပ်ႉၶဝ် ၸွပ်ႇသွၵ်ႈ ဢမ်ႇလွတ်ႈၶႃႈၼေႃႈ ဢမ်ႇလွတ်ႈ ၵမ်းၵမ်းယၢပ်ႇယၢပ်ႇ ၵမ်းၵမ်းယၢပ်ႇယၢပ်ႇၶႃႈၼေႃႈ။ ဢမ်ႇဝႃႈတေပဵၼ်ၶွင် PDF ၼႆ ဢမ်ႇဝႃႈတေပဵၼ်ၶွင်ယၢင်းၶဝ်ၼႆ ၼႃႇ မၢင်ပွၵ်ႈၵေႃႈ တေပႃးၶွင်တႆးၶဝ်ၵေႃႈ တေမီးယူႇၼေႃႈ။ ဢၼ်ၸိူဝ်းၼႆႉၵေႃႈ ယူႇယူႇၵႆႉၺႃးၺွပ်းၶႃႈၼေႃႈ။ ၼႂ်းၵဵင်းမႆႇၼႆႉလႃႇတီႈၼေႃႈ။ ၼႆႉပွင်ႇဝႃႈ ႁဵတ်းႁိုဝ်လႄႈ ထႆးၸိူင်ႉၼၼ် ထႆးၼႆႉ ၶႂ်ႈၼႄဝႃႈ ႁဝ်းၼႆႉ ဢမ်ႇၸွႆႈၸၢဝ်းၶိူဝ်း ႁဝ်းၽွမ်ႉယိပ်းမိုဝ်းလူင်ပွင်ၸိုင်ႈ တေႃႇလူင်ပွင်ၸိုင်ႈ ႁႂ်ႈၵေႃႈၵႄႈၶႆပၼ်ႁႃ ႁဝ်းဢဝ်ၵၢၼ်မိူင်းၼမ်းၼႃႈ ႁဝ်းဢဝ်ၵၢၼ်ၸေႇရၸႃႇ ၵၢၼ်ဢုပ်ႇဢူဝ်းၼႆႉ ၼမ်းၼႃႈ ဢၼ်ၼႆႉပဵၼ်ၼႃႇယူဝ်းပၢႆးၼေႃႈ ပေႃႇလသီႇၶွင်မိူင်းထႆး။ မိူဝ်ႈပၢၼ်ပရယုတ်ႉ ၼႃႇယူၵ်ႉပရယုတ်ႉၼၼ်ႉၼႆႉ ၶႅၼ်းၸမ်ၸႂ်သိုၵ်းမၢၼ်ႈလိူဝ်ၼႆႉထႅင်ႈၼေႃႈ။ ၵမ်းၼႆႉ မိူဝ်ႈထိုင်ပၢၼ်ဢၼ်ၼႆႉ ပၢၼ်ၶုၼ်သဵတ်ႉထႃႇ ပၢၼ်ၶုၼ်ဢုင်းဢိင်းမႃးၵေႃႈ လွင်ႈၸမ်ၸႂ်သိုၵ်းမၢၼ်ႈၼၼ်ႉ တေလူတ်းလူင်းဢိတ်းဢွၼ်ႇ။ ၵမ်းၼႆႉ ပေႃးထိုင်မႃးပၢၼ်ဢၼုထိၼ်း ၸွမ်ၽွင်းလူင်ဢၼုထိၼ်းၼႆႉ ၼင်ႇၶႅၼ်းၸမ်ၸႂ်သိုၵ်းမၢၼ်ႈတိုၵ်ႉလိူဝ်ၵဝ်ႇၼေႃႈ ၸမ်လိူဝ်ပရယုတ်ႉထႅင်ႈၼေႃႈ ၸမ်လိူဝ်ၸွမ်ၽွင်းလူင်ပရယုတ်ႉ ၸၼ်ႇဢူဝ်းၶျႃးထႅင်ႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼၼ်ႉၼႆႉ လွၵ်းလၢႆးလုၵ်ႉၽိုၼ်ႉၸၢဝ်းၶိူဝ်းၼၼ်ႉ မၼ်းၶႂ်ႈသုတ်းသဵင်ႈဢႃႈ မၼ်းၵိုတ်းဝိၺိၺ်ႇမၼ်းၵေႃႈယဝ်ႉၼေႃႈ တႃႇတေပေႉမီးၼၼ်ႉၶႃႈၼေႃႈ။ ႁဵတ်းႁိုဝ်ၼႆ ၵမ်းၼႆႉ ဢၼ်ဢမေႇရိၵၢၼ်ႇၶဝ်တူၺ်းလႆႈ ၶဝ်ဢမ်ႇမုင်ႈမွင်းဢဝ်ၸၢဝ်းၶိူဝ်းၼႆႉၼေႃႈ ဢၼ်ဢမေႇရိၵၢၼ်ႇၶဝ်တူၺ်းၼႆႉ ၶဝ်ဢမ်ႇမုင်ႈမွင်းၸၢဝ်းၶိူဝ်း ၶဝ်တူၺ်းဝႃႈ ဢၼ်ၸုမ်းၽၢႆႇမၢၼ်ႈ PDF ၶဝ်ၼႆႉ ၶဝ်မီးၽၢႆႇၵၢၼ်မိူင်းၶဝ်ၵႅၼ်ႇၶႅင်။ ၵမ်းၼႆႉ ပေႃးဝႃႈသိုၵ်းၶဝ်ႁူမ်ႈၵၼ်လႆႈၼႆ ဢၼ်တႃဝၼ်းတူၵ်းၶဝ်တူၺ်းပႂ်ႉယူႇၼႆႉ ပႂ်ႉမုင်ႈမွင်းယူႇၼႆႉ မၼ်းမီး NUG လႄႈ PDF ၶဝ်ၼၼ်ႉၵေႃႈယဝ်ႉၼေႃႈ။ ၸၢဝ်းၶိူဝ်းၼႆႉ မၼ်းမီးၼႂ်းသၢႆတႃပိူၼ်ႈၼေႃႈ ၼႃႇ ဢမ်ႇဝႃႈတေပဵၼ်တႆးၵေႃႈယဝ်ႉ ယၢင်းၵေႃႈယဝ်ႉ မၼ်းမိူၼ်ၸိူင်ႉၶဝ်ၸိူဝ်းၼႆႉ မၼ်းပဵၼ်ၸိူင်ႉဝႃႈ မွၵ်ႈယူႇၵႂႃႇ ယိပ်းၵွင်ႈၵႂႃႇ ၶၢဝ်းယၢဝ်းႁႄ ပဵၼ်ၸုမ်းဢၼ်တတ်းမႆႉၶၢႆတွၵ်ႇ ပဵၼ်ၸုမ်းဢၼ်ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၶၢႆပၼ်ၶႄႇ မၼ်းပဵၼ်ၸုမ်းဢၼ်ၵႃႉယႃႈၶၢႆၽိၼ်ႇ တႃဝၼ်းတူၵ်းၶဝ်တူၺ်းပဵၼ်ၸိူင်ႉၼၼ်ယဝ်ႉၶႃႈၼေႃႈ မၼ်းဢမ်ႇၸႂ်ႈတူၺ်းဝႃႈပဵၼ်ၸုမ်းလုၵ်ႉၽိုၼ်ႉၼေႃႈ။ ပေႃးၸိူင်ႉၼၼ်ၼႆ ၵမ်းၼႆႉ တၢင်းၸွႆႈထႅမ်တၢင်းတႃဝၼ်းတူၵ်းၼႆႉၵေႃႈ တင်ႈတႄႇပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ တတ်းၶၢတ်ႇၼေႃႈ တတ်းၶၢတ်ႇပႅတ်ႈၸၢဝ်းၶိူဝ်းၶဝ်။ မိူၼ်ၸိူင်ႉၸၢဝ်းၶိူဝ်းၶဝ် ၵူႈပွၵ်ႈၵူၼ်းမႃး မၼ်းတေမီးၸုမ်း NGO မႃးတူၺ်းပၼ်ၵူၼ်းမိူင်း ဢၼ်မႃးယူႇၸွမ်းသိုၵ်းၼႆႉ ၶူဝ်းၶွင်ၶဝ်ႈၵိၼ်တၢင်းယႅမ်ႉၼေႃႈ ၶွင်ၵိၼ်တၢင်းယႅမ်ႉ မိူဝ်ႈၼၼ်ႉလႆႈတင်းၽၢႆႇ NGO ၶဝ် ၽၢႆႇၸုမ်းတူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်းၶဝ် ၶဝ်တေၶဝ်ႈမႃးၸွႆႈ။ မၼ်းမီးဢမေႇရိၵၢၼ်ႇၼႆႉ ပဵၼ်ၸဝ်ႈၶွင်ၵွင်တိုၼ်းၼၼ်ႉၼေႃႈ ၶဝ်ဝႃႈ ၵွင်တိုၼ်းမၼ်းၼႃႇၼေႃႈ ၶဝ်ဝႃႈတိုၼ်းလၢင်းမၼ်း ဢမေႇရိၵၢၼ်ႇၶဝ်ၼႆႉ ယူႇငဝ်းၼႆႉတိုၼ်းလၢင်း။ ၵမ်းလိုၼ်းသုတ်းမႃး တူဝ်ႇၼႄႇထရမ်ႉၼႆႉ တတ်းပႅတ်ႈမူတ်းယဝ်ႉၶႃႈၼေႃႈ။ ၽၢႆႇလုၵ်ႉၽိုၼ်ႉၼႆႉ ၶဝ်တေဢမ်ႇၸွႆႈဢႃႈ ဢမ်ႇဝႃႈတေပဵၼ်ယႃႈယႃ ဢမ်ႇဝႃႈတေပဵၼ်ၽၢႆႇပၢႆးပိင်ႇၺႃႇၼႃႇ ဢၼ်ၼႆႉ တူဝ်ႇၼႄႇထရမ်ႉၼႆႉ မႃးတတ်းငိုၼ်းသုၼ်ႇၼႆႉ ပေႃးတတ်းငိုၼ်းသုၼ်ႇၼႆႉၼႆ ၽႂ်ၵေႃႈဢမ်ႇၶႂ်ႈသႂ်ႇ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ဢမ်ႇဢွၼ်ႁူဝ်ၶႃႈၼႃႇ။ တႄႇဝႃႈ ဢၼ်ၼႆႉ ဢမေႇရိၵၢၼ်ႇၼႆႉ မၼ်းႁဵတ်းၸိူင်ႉႁိုဝ် မၼ်းတတ်းၶၢတ်ႇၸိူင်ႉၼႆလႃႇၼႆ ယွၼ်ႉပိူဝ်ႈဢမေႇရိၵၢၼ်ႇလၢတ်ႈဝႃႈ ဢၼ်ႁဝ်းၸွႆႈပိူၼ်ႈၵႂႃႇၼႆႉ ႁဝ်းၸွႆႈၼမ်ၼႃႇယဝ်ႉ ဢမ်ႇမီးၽႂ်မႃးၸွႆႈႁဝ်းၼႆ။ တူဝ်ႇၼႄႇထရမ်ႉၼႆႉ ဝႃႈဝႆႉၸိူင်ႉၼႆၶႃႈၼေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ။ ၵမ်းၼႆႉ ႁဝ်းလူဝ်ႇလႆႈဢဝ်ဢမေႇရိၵၢၼ်ႇမႃးၵွၼ်ႇၼႃႇ လွင်ႈဢၼ်ႁဝ်းၵႂႃႇၸွႆႈပိူၼ်ႈၼၼ်ႉ တေဝႆႉသေၵွၼ်ႇ ႁဝ်းတေဢဝ်ဢၼ်ႁဝ်းၸွႆႈၵူၼ်းႁဝ်းၶိုၼ်းၵွၼ်ႇၼႃႇ။ ဢမေႇရိၵၢၼ်ႇၼႆႉ ဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ပေႃးၸိူင်ႉၼၼ်ၼႃႇ ပေႃးဢမေႇရိၵၢၼ်ႇႁဵတ်းၸိူင်ႉၼၼ်ၼႃႇၼႆ လၢႆလၢႆမိူင်းၼႆႉၵေႃႈ ၶၢတ်ႇယဝ်ႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇမိူင်းထႆးၼႆႉၵေႃႈ ယၢမ်ႈလႆႈၵိၼ်ၸွမ်းၶႃႈလူး မိူဝ်ႈၵူႈဝၼ်းၶႃႈၼေႃႈ။ မိူင်းထႆးၼႆႉၵေႃႈ မၼ်းမီးၵွင်တိုၼ်းၼႃႇ မၼ်းမီးငိုၼ်းတိုၼ်းလၢင်း တႃႇတေၸွႆႈထႅမ်ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ၸိူင်ႉၼၼ်ၸိူင်ႉၼႆၼႆႉ။ ၵမ်းၼႆႉ ထႆးၵေႃႈမီးသုၼ်ႇ မႃးတင်ႈ မႃးပိုတ်ႇၼၼ်ႉၶႃႈ ပိုတ်ႇၼႂ်းမိူင်းထႆး ပိုတ်ႇၼႂ်းမိူင်းထႆးၵေႃႈ ပိူၼ်ႈၵေႃႈလႆႈသူင်ႇငိုၼ်းၶဝ်ႈမႃးမိူင်းထႆး မိူင်းထႆးၵေႃႈလႆႈၽွၼ်းလီမၼ်းတီႈၼႆႈၸွမ်း။ ယဝ်ႉၵေႃႈ မိူင်းထႆးၵေႃႈ ဢဝ်ၵႂႃႇသူင်ႇမၢင်သုၼ်ႇ ၵႂႃႇၸွႆႈမၢင်သုၼ်ႇ။ မိူဝ်ႈၼၼ်ႉၼႆႉ ထႆးလႆႈ မိူဝ်ႈလဵဝ်ၼႆႉ ဢၼ်သုၼ်ႇၼၼ်ႉၼႆႉ မၼ်းတတ်းၵႂႃႇယဝ်ႉၼႃႇ ထႆးၵေႃႈဢမ်ႇလႆႈယဝ်ႉ။ ဝႆႉၸိူင်ႉၼၼ်ၼႃႇ ၵူၼ်းႁဵတ်းၵၢၼ် NGO ၼႆႉၵေႃႈ မီးလၢႆလၢႆယဝ်ႉ ၽႂ်ၵေႃႈဢမ်ႇၶႂ်ႈသႂ်ႇၸႂ်ယဝ်ႉ။ ၸွင်ႇဝႃႈ မၢၼ်ႈၵႃႈၶႂ်ႈမၢင် ၾႆးၵႃႈၶႂ်ႈၽဝ် ၶိူင်ႈမိၼ်ၵႃႈၶႂ်ႈတိုၵ်း တိုၼ်းမီးၽႂ်ဝႃႈ သင်တင်းသိုၵ်းမၢၼ်ႈၼေႃႈ ယွၼ်ႉပိူဝ်ႈသင်ၼႆ ဢၼ်ၼၼ်ႉၼႆႉ မၼ်းတေမီးမႃး ၼိုင်ႈ ၶႄႇ သွင် ရတ်ႉသျႃး သၢမ် ဢိၼ်းတီးယႃး မႁႃႇဢမ်းၼၢတ်ႈၼႆႉ သီႇၵေႃႉၼႆႉ ႁွင်ႉႁပ်ႉသိုၵ်းမၢၼ်ႈဝႆႉတဵမ်ထူၼ်ႈ တိုၼ်းလပ်းႁူလပ်းတႃ တိုၼ်းဢမ်ႇသူၼ်ၸႂ် ဝႃႈသိုၵ်းမၢၼ်ႈတေၾႆးၽဝ်တီႈလႂ် သိုၵ်းမၢၼ်ႈတေဢဝ်ၶိူင်ႈမိၼ်ယိုဝ်းလၢႆပွၵ်ႈ လၢႆၵမ်း လၢႆဝၼ်း လၢႆလိူၼ် ဢမ်ႇမီးၽႂ်သူၼ် သၢမ်မိူင်းၼႆႉ ဢမ်ႇသူၼ်ၸႂ်။ ၵမ်းၼႆႉ ဢမေႇရိၵၢၼ်ႇၶဝ်ၵေႃႈ ဢမ်ႇၸၢင်ႈဝႃႈႁိုဝ်တႄႉတႄႉၶႃႈၼေႃႈ ဢမ်ႇၸၢင်ႈဝႃႈႁိုဝ်တႄႉတႄႉ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ လွင်ႈၽွမ်ႉႁူမ်ႈ ဢၼ်ၸၢဝ်းၶိူဝ်းၶဝ်မီးၼၼ်ႉ မၼ်းၵိူတ်ႇၶိုၼ်ႈလွင်ႈၽွမ်ႉႁူမ်ႈတႄႉတႄႉၼေႃႈ။ မၼ်းပဵၼ်ၸိူင်ႉဝႃႈ မၼ်းႁၵ်ႉသႃၽွၼ်းပရယူတ်ႇ မုၵ်ႉၽႂ်ၸုမ်းမၼ်း ၶိူဝ်းၽႂ်ၶိူဝ်းမၼ်း မွၵ်ႈၵႃႈၼၼ်ႉၵေႃႈ ဢၼ်ၼႆႉႁဵတ်းႁႂ်ႈ တၢင်းတႃဝၼ်းတူၵ်းၶဝ်ၼႆႉ ၸၢမ်းၸၢင်ႇၵႂႃႇၼေႃႈ။ ၵေႃႈၼႆ ဢၼ်ၶဝ်မႃးပႂ်ႉတၵ်းပၵ်းတႃတူၺ်းလႄႈ ဢႅပ်ႇတေၸၢင်ႈယိုၼ်ႈမိုဝ်းၸွႆႈၼႆႉ ၶဝ်တေပႂ်ႉတူၺ်း NUG လႄႈ PDF ၼႆၵေႃႈ ပေႃး NUG ၼၼ်ႉပဵၼ်ၵၢၼ် PDF ၼၼ်ႉပဵၼ်ၵၢၼ်ၵေႃႈ ယဝ်ႉယဝ်ႉ လွၵ်းလၢႆးလုၵ်ႉၽိုၼ်ႉၼႃႇ မၼ်းပဵၼ်ၸုမ်းယိပ်းၵွင်ႈဢေႃႈ ႁၵ်ႉသႃ သုၼ်ႇၽႂ်သုၼ်ႇမၼ်းၼႆႉ ၽႂ်မီးသိုၵ်းၼမ်ၵေႃႈ မၼ်းမီးဢႃႇၼႃႇၵႂၢင်ႈၶႂၢင်၊ ၽႂ်မီးသိုၵ်းၼမ်ၵေႃႈ မီးႁႅင်းတေႃႇလွင်းတေႃႇသိုၵ်းမၢၼ်ႈၼမ်ၼႆၵေႃႈ ၸၢင်ႈၵႃႉၸၢင်ႈၶၢႆ တၢၼ်ႇၺႃးပၢင်တိုၵ်းၵေႃႈ တေဝႄႈလွတ်ႈ မွၵ်ႈၵႃႈၼၼ်ႉယဝ်ႉ တင်းၼၼ်ႉၼႆႉ တႃႇတေပေႉဝႃႈၼၼ်။ ဢမ်ႇပဵၼ်လႆႈယဝ်ႉၼႆၶႃႈၼေႃႈ။ ပေႃးဝႃႈမႃးတူၺ်း မိူၼ်ၸိူင်ႉမိူင်းတႆးၼႆႉ မၢၼ်ႈၸႅၵ်ႇပၼ်မူတ်းယဝ်ႉၶႃႈၼႃႇၼေႃႈ။ ၵူဝ်းၵၢင်ႉၵေႃႈ တေပၼ်ၵႃႈႁိုဝ်ၵေႃႈ ဢမ်ႇႁူႉ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၵေႃႈ တေၵႂႃႇယွၼ်းၼေႃႈ၊ ဝႃႉၵေႃႈ ၵႂႃႇယွၼ်းၼေႃႈၼႃႇ။ ဝႃႉတႄႉ ဢၼ်မၼ်းယွၼ်းလႆႈၵေႃႈ တေလႆႈၼႃႇ၊ ဢၼ်ဢမ်ႇလႆႈၵေႃႈ မၼ်းဢဝ်ႁႅင်းသိုၵ်းမိပ်ႇလႆႈယဝ်ႉၼႃႇ တွၼ်ႈတႃႇဝႃႉၼၼ်ႉ။ ၵူၺ်းၵႃႈ ဝႃႉၼႆႉ တေထိုဝ်လႄႈ ဢမ်ႇလႆႈတိုၵ်းသိုၵ်းမၢၼ်ႈၼႆႉ ဝႃႉၼႆႉ ဝႄႈတၢင်းလဵဝ်ၵူၺ်း၊ ဝႄႈၸိူင်ႉမႃးၵေႃႈယဝ်ႉ ႁဵတ်းႁိုဝ်မႃးၵေႃႈယဝ်ႉ ယႃႇပေႁႂ်ႈလႆႈတိုၵ်းသိုၵ်းမၢၼ်ႈ။ ဝႃႉၼႆႉ တိုၼ်းဝႃႈဝႆႉၸိူင်ႉၼၼ်ၵမ်းလဵဝ်ၶႃႈၼေႃႈ။ ပေႃးဝႃႈ တိုၵ်းသိုၵ်းမၢၼ်ႈမႃးမိူဝ်ႈလႂ်ၼႆႉ ၶႄႇၼႆႉ မၼ်းတေပႅတ်ႈၵေႃႉလႂ်ဢမ်ႇလႆႈ၊ မၼ်းပဵၼ်ဢၼ်တီႈၶႄႇၸႂ်ယႂ်ႇတင်းသွင်ၵေႃႉ။ ပေႃးဢမ်ႇမီးသိုၵ်းဝႃႉ တႃႇတေၵႃႉၶၢႆၼႂ်းမိူင်းတႆး ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၵေႃႈ တေဢမ်ႇမီးၽႂ်ဢဝ်လႆႈပၼ် မိူၼ်ၸိူင်ႉၼင်ႇဝႃႉ။ ၵမ်းၼႆႉ ပေႃးဢမ်ႇမီးသိုၵ်းမၢၼ်ႈဝၢင်းဢၶႂၢင်ႉပၼ်ၼႃႇ၊ ဢမ်ႇမီးသိုၵ်းမၢၼ်ႈပၼ်ဢၶႂၢင်ႉ တႃႇတေမႃးႁဵတ်းႁႂ်ႈပေႃးထုၵ်ႇပၵ်းပိူင်ၸိုင်ႈမိူင်း ဢမ်ႇၸၢင်ႈမႃးႁဵတ်းၼႂ်းၵၢၼ်လူင်းတိုၼ်းလၢင်းၼၼ်ႉ ၵေႃႈၵႃႈတေလႆႈႁၵ်ႉသႃဝႆႉသွင်ၵေႃႉၼႆႉၼေႃႈ။ ၵမ်းၼႆႉ မီးဝႃႉၵူၺ်း ပႆႇပဵင်းပေႃး ၼင်ႇႁိုဝ်တေမီးႁႅင်းၵမ်ႉယၼ်ၶဝ်ႈမႃးထႅင်ႈၼႆ ၵူဝ်းၵၢင်ႉ ဢၼ်ၼႆႉ ႁႂ်ႈၵူဝ်းၵၢင်ႉၵေႃႈလႆႈၼႃႈတီႈၼႃႇ။ ယွၼ်ႉပိူဝ်ႈသင်လႃႇၼႆ ၼႂ်းမိူင်းတႆးၼႆႉ မၼ်းပဵၼ်ဢူႇၶဝ်ႈဢူႇၼမ်ႉၼႃႇ၊ မၼ်းပဵၼ်မေႃႇၶဝ်ႈမေႃႇၼမ်ႉ မေႃႇငိုၼ်းမေႃႇၶမ်း တွၼ်ႈတႃႇမိူင်းၶႄႇဢႃႈ။ ၵမ်းၼႆႉ မိူၼ်ၸိူင်ႉဝႃႈ ပေႃးၵူဝ်းၵၢင်ႉၵုမ်းၼႃႈတီႈလႆႈၼမ်ၼႆ ၵၢၼ်ၽုၵ်ႇၵၢၼ်သွမ်ႈၼႆႉ မၼ်းၵေႃႈ